ၸဝ်ႈၼင်ႇၼုၼ်းၶဝ် ၸွမ်းၼင်ႇလႅင်ၵႃႇ ၼႆႉၼင်ႇၼႃႈၵၢင်သဵမ်ႈ ၸွမ်းႁူးလၵ်းသူၼ်မွၵ်ႇႁုၼ်ႇ မုၼ်ၶိုၼ်ႈ သဵင်ၶေႃတႆးၵႂႃႇ။ ဢေႃႈ ၵမ်းၼႆႉ ၶႃႈၶဝ် ၵေႃႉပဵၼ်ၽူႈႁွင်ႉၵႂၢမ်းယိင်းမျႃႉတီႈ သမ်ႉတေယွၼ်းၼပ်ႉပၼ် ယမ်ထိုင် ယၢမ်းတႃႇၸဝ်ႈမျၢတ်ႈၶဝ် ၵူႈၵၢၼ်ၵူႈၵျွင်း ၽွင်းယၢမ်းၼႆႉ ႁႂ်ႈပေႃးလႆႈမီးမင်ႇၵလႃႇ ၵတ်းၸိုၼ်ႈယဵၼ်ၸႂ်သေၵမ်းၶႃႈ။ မိူဝ်ႈၼႆႉ ၶႃႈတေႁွမ်မိုဝ်းသၢင်ႈၶွၼ်ႇ ငၢႆးမိူၼ်ႁဵဝ်းမေႃႇ ၵူမ်ႈႁူဝ်ဝၢင်းၸူး ၽြႃးတြႃး ၼိူဝ်သင်ႇၶႃႇ တူၼ်မျၢတ်ႈႁဝ်းၶဝ်ဢိူၺ်း။ ဢဝ်ဝႃႈ ၶေႃႈၵႂၢမ်းၼႆႉ ယွၼ်းယုၵ်ႉ မိူၼ်တူၼ်ႈတဵၼ်းဝႆႉၸူး ယႁၢၼ်းၸဝ်ႈဝဵၼ်း ႁႃမႆႉၽႃႇၵၢၼ်ၶမ်း။ ဝႆႉၸဵမ်ၵျွင်းသိမ်ႇ တီႈယၢတ်ႇၼမ်ႉၵႃႇဝတ်ႉ ၼႂ်းၽႅၼ်ႇလိၼ်တွၼ်ႈမိူင်းထႆး။ သႅင်ၸၢတ်ႈတႆးၵေႃႈ ၸွမ်းၵေႃႈပဵၼ်ငဝ်ႈႁဝ်းၶႃႈ ပဵၼ်ပေႃႈလုင်းတႃႇထီး ၽူႈၵွၼ်ႇထဝ်ႈႁဝ်း ႁေႃႈၸုမ်းၶိုၼ်ႈမုၼ်သုင်ၶႃႈဢေႃႈ ၼေႃႈ။ တူဝ်ယႃႈလူႇၵျွင်းလူင် မီးတႅင်ႇ ပေႃးသႂ်ႇသၢင်ႈလၢင်း သႃႇမီႇလုၵ်ႈမႃး လႆႈၶၢမ်ႇသၢင်ႈ လွင်ႈမျၢတ်ႈၸွမ်းၵၼ်။ တွၼ်ႈၸဝ်ႈလူင် ၸီႉပိင်ႇပၢၵ်ႇ တဵမ်ပႃး ၶဝ်ႈတဵမ်မႃးပႃး ၼႆႉၶဝ်ပဵၼ်ၸဝ်ႈမျၢတ်ႈမီးၵၢမ်ႇ ၵုသူဝ်ႇတႃႇၼယႂ်ႇၵႂၢင်ႈ ၸွမ်းၸဝ်ႈတႃႇၼ ၶဝ်ၸဝ်ႈၸဵမ်ထဝ်ႈလေႃႇၼုမ်ႇ ၽႂ်ၵေႃႈယိၼ်းၸူမ်း။ မိူဝ်းၼႃႈတေဝႃႈတေလႆႈ သၼ်ပၼ်ႁဝ်း ၶိုၼ်ႈမိူဝ်းတီႈဝဵင်းၵဵင်းၶႄႇမႃး ၸွမ်းၵႃႈဝဵင်းမျၢတ်ႈငဝ်ႈ ၸိုင်ႈသႅင်ၸႅတ်ႈႁိူဝ်ႈလႅဝ်ၶႃႈယဝ်ႉၼေႃႈ။ ဝႆႉယိၼ်းလီ သဵင်ၵွင်လင်ထိုင်မိူင်းၽီ လီထိုင်မိူင်းၵူၼ်း ၸဵမ်တႆးလူးထႆး ႁူမ်ႈၵျွင်းလႅဝ်။ သူပီႈၸၢႆးမႃး။ တၢၼ်ႇၼွင်ႉၸိုဝ်ႈ ၼွင်ႉၸိုဝ်ႈ ၸိုဝ်ႈဢမ်ႇၽၢတ်ႇ ႁၼ်ပီႈတူၺ်းႁဝ်း ဝႆႉလဝ်ႈတွၼ်း ဝၼ်းၵႂၢမ်းၽၢၵ်ႇလွႆးလူၺ်း ၸႂ်ႁၵ်ႉပႅင်းသူပႆသဵင်ႈ ၸႄႈၸိမ်ႇဢႃႇယုင်ႇ မၢၵ်ႇတႃလိုၼ်းယႃႇ ပီႈၵွၼ်းလီဢွၼ်ႇဢေႇ ႁဝ်းႁၵ်ႉသူပီႈၸၢႆးမႃး။ ၶႂ်ႈၵိၼ်လႄႈတၵ်း ၶႂ်ႈလၵ်ႉလႄႈတူင်ႉ ၶႂ်ႈယႂ်ႇယူႇမိူင်းလဵၵ်ႉ ၶႂ်ႈလဵၵ်ႉယူႇမိူင်းယႂ်ႇ ၶႂ်ႈၵိၼ်ၸင်ႇတၵ်း ၶႂ်ႈႁၵ်ႉၸင်ႇလၢတ်ႈ ၶႂ်ႈမီးၵေႃႈမႆႈ ၶႂ်ႈလႆႈၵေႃႈမဝ် ၶႂ်ႈလႆႈၵေႃႈၼႅတ်ႈ ၶႂ်ႈပႅတ်ႈၵေႃႈႁိပ်ႇႁိပ်ႇမၢင်ႇမၢင်ႇ ၶႂ်ႈမႅတ်ႈႁႂ်ႈၶၢႆလုမ်း ၶႂ်ႈသုမ်ႇႁႂ်ႈၶၢႆယွႆႈ ၶႂ်ႈမႅတ်ႈၵႃႉတီႈၵႂ်ႈ ၶႂ်ႈသုမ်ႇၵႃႉတီႈၵႆ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ရတၼၵႅဝ်ႈၸဝ်ႈတင်းသၢမ်ပႃး ၵုင်းၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ဢမ်ႇဝႃႈၸဝ်ႈႁဝ်းၶႃႈၼၼ်ႉ ယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ၸဝ်ႈႁဝ်းၶႃႈ မီးတၢင်းမဵတ်ႉတႃႇတြႃးၵဵဝ်ႇၸႃး ထွမ်ႇယိၼ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးသေလႄႈ သျႄးပၼ် သိုပ်ႇသၢၼ်တိုဝ်းၵမ် ၸွႆႈၵၼ် ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်မဝ်ႇၵႃႈ ၵဵဝ်ႇၸႃး ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်းလႄႈ ႁူမ်ၸူမ်းႁပ်ႉတွၼ်ႈ တၢင်းလႅင်းၶွင် ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉ PANKAO ၶႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ သေလႄႈ သျႄးပၼ်ၼမ်ၼမ် မႃးဢုပ်ႇၵႂၢမ်းတႆးတေႃႇၵၼ် လၢတ်ႈၵႂၢမ်းတႆးတေႃႇၵၼ် ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်သေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆၶႃႈ။ လႆႈၵုသူဝ်ႇဢၵျူဝ်းၼမ်တွၼ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249. မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 99249 ၶႃႈ။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သင်ႇၶႃႇ ရႁၢၼ်း ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈတၢင်း မၢၵ်ႇႁူဝ်ၸႂ် တီႈလႆႈတဵမ်လူၺ်ႈ လွင်ႈတၢင်းမဵတ်ႉတႃႇတြႃး ၵဵဝ်ႇၸႃး သိုပ်ႇသၢၼ်တိုဝ်ႉၵမ် ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽြႃးသႃႇသၼႃႇ ၽိင်ႈထုင်း ၸၢမ်ထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈၼေႃႈ။ ဝၼ်းမိူဝ်ႈၼႆႉ ဢွၼ်တၢင်းသုတ်း လေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်းတီႈပဵၼ်ဢမတ ၵႂၢမ်းမူၼ်ႈၵႂၢမ်းပျေႃႇ လေႃႇမုၼ်တူၼ်ၸႂ်ပၼ် ၼင်ႇႁိုဝ်မၢၵ်ႇႁူဝ်ၸႂ် ၵႃႇယ ဝၸီႇ မၼေႃးၵမ်ႇ လုၵ်ႈလၢၼ်ပီႈၼွင်ႉတႆး တေလႆႈႁိူဝ်ႈႁိူင်းပိူင်သႂ် မိူၼ်ၼင်ႇယႃႈလီယႃႈမျၢတ်ႈ ယႃႈလီယႃႈမျၢတ်ႈ လႆႈသမ်ႉပၼ်မၢၵ်ႇႁူဝ်ၸႂ် လုၵ်ႈလၢၼ်ပီႈၼွင်ႉတႆး မီးမၢၵ်ႇႁူဝ်ၸႂ် တီႈမီးတၢင်းၶႅၼ်ႇလူင်ႉလႅၼ်ႇ တႃႇတေယူႇႁဵတ်းႁၢင်ႈသၢင်ႈပွင်ၵႂႃႇ သိုပ်ႇသၢၼ်ၶိူဝ်းတႆးႁဝ်း ၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ။ ၼမ်ႉၵႂၢမ်းၼၢင်းသႅင်လိုၼ်းၶမ်း ဢမ်ႇလိုမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းဢမ်ႇလိုမ်း ၶၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉပိူၼ်ႈပဵၼ်ၼၢင်းယိင်း မွင်းပွၵ်ႈၼႆႉၵေႃႈ ၵၢမ်ႇႁၢႆႉၼႃႇ ၵႂႃႇၺႃးသႂ်ႇၵူၼ်းၸၢႆး တီႈပိူၼ်ႈမိူၵ်ႈပိူၼ်ႈလိူင်ႇသေလႄႈ လႆႈဢဝ်ၵၢပ်ႈပၢၼ်သၢဝ် ၵႂႃႇလူႉၵႂႃႇသုမ်းပၼ် ယၢပ်ႇတႃႇတီႈတေလိုမ်းလႆႈ ပၢၼ်ပဵၼ်ၼၢင်းယိင်း ၸႂ်ႈဢမ်ႇၸႂ်ႈ ဝူၼ်ႉတူၺ်းၶႃႈ ပၢၼ်ပဵၼ်ၼၢင်းယိင်းႁဝ်း လႆႈၵၢပ်ႈပၢၼ်သၢဝ်သုမ်းပၼ်ပိူၼ်ႈသေလႄႈ ၵမ်းလိုၼ်းသုတ်း ပိူၼ်ႈမီးတၢင်းမဵတ်ႉတႃႇတေႃႇႁဝ်း ဢမ်ႇႁၵ်ႉဢမ်ႇပႅင်းႁဝ်း ဢမ်ႇလူလွမ်လုမ်းလႃးႁဝ်း ပေႉၵိၼ်ႁဝ်း ဢဝ်ႁဝ်းပဵၼ်မၢၵ်ႇၵေႃႇလုင်း တၢင်းၸဵပ်းၸႂ်မၼ်းယူႇၼႂ်းၸႂ်ယူႇတႃႇသေႇ။ ၵူၺ်းၼႃႇဝႃႈ ၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်းတီႈပဵၼ်ၼၢင်းယိင်း မွင်ၵေႃႉၼႆႉၵေႃႈ ဝႃႇသၼႃႇထုၵ်ႇလီၼႃႇ ၵႃႇယၵေႃႈမူတ်းသႂ် ၸႂ်ၵေႃႈၸႅတ်ႈၸၢင်ႇ တၢင်းလႅင်းပၢင်ႇ တၢင်းဝူၼ်ႉ တၢင်းႁဵတ်း တၢင်းလၢတ်ႈ တူဝ်ၵေႃႈႁၢင်ႈလီလႅပ်ႈလဝ်ႈ ၵႃႇယတူဝ်ၶိင်းၵေႃႈလႅပ်ႈလဝ်ႈ ဢမ်ႇၵဝ်းပႅတ်ႈလွၵ်ႇပႅတ်ႈလၢႆး ဢမ်ႇၺႃးၽႂ်လႂ်ဢဝ်ၵႂႃႇၶၢႆပဵၼ်လဵၼ်ႈ မိူၼ်ၼင်ႇၶူဝ်းၵုၼ်ႇ ပိူၼ်ႈၵေႃႈလႆႈၽူဝ်လီၽူဝ်လဝ်ႈလူးၼေႃႈ ၽူဝ်လီၽူဝ်လဝ်ႈမဝ်ႇၵႃး ပိူၼ်ႈၵေႃႈမီးတၢင်းမဵတ်ႉတႃႇတြႃးၵဵဝ်ႇၸႃး ဢမ်ႇႁႂ်ႈၵေႃႉတီႈပဵၼ်မေးၼၢင်းလႆႈတူၵ်းယၢပ်ႇတူၵ်းၵိၼ်းသေလႄႈ ပၢၼ်ပဵၼ်ၵူၼ်း လႆႈမီးၽွင်းယၢမ်းပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇတႃႇတီႈတေလႆႈတွပ်ႇတႅၼ်း ၵုင်ႇၵုၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး ယႃႇတိၵႃႇ ပီႈလႄႈၼွင်ႉ ပိူၼ်ႈၵေႃႈႁူပ်ႉထူပ်းၺႃးၼေႃႈ ပၢၼ်ပဵၼ်ၼၢင်းယိင်းၸိူင်ႉၼင်ႇၼႆၵေႃႈ ၵွပ်ႈပိူဝ်ႈဝႃႈ ၸၢတ်ႈဢွၼ်လႄႈပၢၼ်ဢွၼ် ပိူၼ်ႈလႆႈၵျၢမ်ႇမႃႇၶတ်းၸႂ် သုတ်းတွင်းတိူင်ႇ ႁဵတ်းႁၢင်ႈသၢင်ႈပွင်မႃးဝႆႉ ၸၢတ်ႈၼႆႉပိူၼ်ႈထိုင်လႆႈၸၢမ်း တၢင်းမူၼ်ႈတၢင်းပျေႃႇ တၢင်းႁၢင်ႈလီလႅပ်ႈလဝ်ႈၶွင်ပိူၼ်ႈ ပေႃးၸိူင်ႉၼင်ႇၼၼ် ၸမ်တေၶဝ်ႈဝႃႈယဝ်ႉၼေႃႈ။ ၼုမ်ႇႁၢႆးၸၢႆးယိင်း လုၵ်ႈလၢၼ်ပီႈၼွင်ႉတႆး ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ဢယွႆႈ ၵႃႈႁိုဝ်ၵေႃႈယဝ်ႉ ယႃႇပေလိုမ်းၶႃႈၼေႃႈ။ ပိူဝ်ႈၽိင်ႈထုင်းတၢင်းႁၢင်ႈလီၶိူဝ်းတႆးႁဝ်း လူႇသၢင်ႇၵၢၼ်းၵမ်ဝႃႇ လႆႈလူႇၸွမ်းၵၼ်ယဝ်ႉၶႃႈ။ ၵိုတ်းထႅင်ႈလူႇမွၵ်ႇမႆႉၶဝ်ဝႃႈဢေႃႈ။ ႁဝ်းၵေႃႈႁၢင်ႈႁႅၼ်းဢဝ်မွၵ်ႇမႆႉ တီႈမၼ်းႁၢင်ႈလီ တီႈမၼ်းမီးဢၢႆႁွမ် တႃႇဝုၼ်ႇပုၼ်ႈၽွၼ်း လူႇၵၢၼ်လူႇၵျွင်း ပိူၼ်ႈႁွင်ႉဝႃႈ ႁဝ်းလႆႈသၢင်ႈပႃႇရမီႇ လွင်ႈတၢင်းႁၢင်ႈလီ ၼႂ်းပၢၼ်ၵူၼ်း။ ယႃႇပေလႆႈဢဝ်မွၵ်ႇမႆႉ တီႈမၼ်းႁဵဝ်ႇ မၼ်းႁႅင်ႈ မၼ်းတူႇ မၼ်းမဵၼ် ၵႂႃႇလူႇတီႈၵၢၼ်တီႈၵျွင်း ၵႂႃႇလွင်းၼႂ်းပၢၼ်ႉၼႂ်းၽိူၼ် ဢမ်ႇပဵၼ်ပုၼ်ႈၽွၼ်းလီ တေႃႇၸဝ်ႈတႃႇၼ။ ၸဝ်ႈတႃႇၼ ၶႂ်ႈလီ ၶႂ်ႈမၢၵ်ႈ ၶႂ်ႈမီးၵႂႃႇၼႃႈ ၶႂ်ႈႁူပ်ႉထူပ်းၺႃး တၢင်းႁၢင်ႈလီတၢင်းလဝ်ႈ ႁဝ်းၵေႃႈပႃးၵၼ်ဢဝ် မွၵ်ႇမႆႉတီႈမၼ်းႁၢင်ႈလီသေလႄႈ မီးဢၢႆႁွမ် တႃႇႁဝ်းတေၶိုၼ်ႈၵျွင်းလွင်းမွၵ်ႇ လွင်းယူႇၼႂ်းၽိူၼ် ၸွၵ်းဢဝ်ၶႅၼ်လုၵ်ႈလၢင်းလုၵ်ႈလၢၼ် ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ပႃးၵၼ်ၵႂႃႇပွင်ၵၢၼ်လီ ၵွင်းမူးၵုသူဝ်ႇ ၼင်ႇႁိုဝ်ၸၢတ်ႈၼႆႉပၢၼ်ၼႆႉ လႆႈသၢင်ႈပႃႇရမီႇ ႁူမ်ႈႁွမ်းပွင်ၵၼ်ၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ဢၼုမေႃးတၼႃႇ သႃႇထုၸွမ်းၶႃႈဢေႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၸိူဝ်းၸႃႉလႆႈၵႂႃႇပူႇၸေႃႇၵူဝ်းၵွႆႇ တီႈၼၢင်းၽိူၵ်ႇဢၢင်ႇၶၢဝ်ၵၼ် မႃးဝႆႉမိူဝ်ႈၼႆႉ ဢမ်ႇဝႃႈမိူင်းတႆးလႄႈမိူင်းထႆး မိူဝ်ႈၼႆႉ ဢမ်ႇပႆႇလႆႈဢဝ်ၾႆးၸပ်းတဵၼ်းတႆႈၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ မိူၼ်ၼင်ႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵွႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး မၢၵ်ႇၼပ်ႉ 16 ၸၢတ်ႈလွတ်ႈ မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၶွင်တႄႉတႄႉ ၼႂ်းဝဵင်းၵဵင်းမႆႇ ယူႇၵႄႈၵၢင်ဝဵင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တေၵႂႃႇၼႅတ်ႈမႃးၼႅတ်ႈၵူၼ်း ဢိမ်ႇၵိုၼ်းၵႂႃႇယဝ်ႉ တၵ်းတေဢမ်ႇလႆႈတူၵ်းလႃႈတူၵ်းလိုၼ်း တိုၼ်းတေလႆႈပူႇၸေႃႇၵူဝ်းၵွႆႇ ၶွင်တႄႉတႄႉ။ ဢႃႇၵူဝ်းၵႂႃႇတီႈ သုၼ်ၶေႃႈမုၼ်းဝဵင်းၵုမ်ၵၢမ်ၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ၵေႃႈပွင်ႇဝႃႈ ပဵၼ်တီႈပိူၼ်ႈၵဵပ်းသိုၵ်းပိုၼ်းတႄႇငဝ်ႈ ၵေႃႇတင်ႈပူၵ်းတင်ႈဝဵင်းၵဵင်းမႆႇဝႆႉ။ ယူႇၼႂ်းသဵၼ်ႈတၢင်းလူင် ႁၢင်လူင်ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်းဝဵင်းၵုမ်ၵၢမ် ၸပ်းတၢင်းလူင်ၼႆႉၶႃႈ။ ၶဝ်ႈၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ဝၢႆႇၼႃႈၶဝ်ႈ တေယူႇၽၢႆႇၶႂႃမိုဝ်း လုၵ်းတီႈ 5 ႁွင်ႈတီႈ 5 တီႈမီးပၢၼ်ႉမီးၽိူၼ် သီလႅင်လႅင်ၼႃႇ သႅင်ၼၼ်ႉၼႃႇ ၸွင်ႇၵွႆႈၸႂ်ႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ၸွင်ႇၵွႆႈပုၵ်ႈၸွၵ်ႇၶွင်တႄႉတႄႉလႆႈတီႈၼၼ်ႈ။ ဢမ်ႇလီၶဝ်ႈၵႂႃႇတၢင်းၼႂ်းပုၼ်ႉၶႃႈ။ တၢင်းၼႂ်းၼၼ်ႉ တႃဝုၼ်ပုၼ်ႈၽွၼ်း ၵူၼ်းလႄႇဝၢၼ်ႈလႄႇမိူင်း ၵႂႃႇပေႃးထၢတ်ႈပုင်ႇၵိုၵ်းဝႆႉပဵၼ်တီႈမၢႆတွင်း ၵႃႈၼၼ်ႉၵူၺ်းၼေႃႈ။ တီႈၼၢင်းၽိူၵ်ႇဢၢင်ႇၶၢဝ်တၢင်းၼႂ်းပုၼ်ႉ ဢမ်ႇၸႂ်ႈ ယဝ်ႉၵေႃႈဢမ်ႇမီးပႃး ၶွင်တႄႉတႄႉ ယူႇတီႈလုၵ်းတီႈ 5 ႁွင်ႈတီႈ 5 တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ ယူႇတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃႈ ဝၢၼ်ႈႁူင်ႇၶႃႈ မႃးပုၵ်ႈၸွၵ်ႇၵူဝ်းၵႂႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်တႅမ်ႈတႃႇတီႈတေတႅမ်ႈၼႃႇမ ၸိုဝ်ႈသဵင်သႂ်ႇ တီႈလႅမ်တဵၼ်းလႄႈ မၢၵ်ႇၼပ်ႉ 16 ၸၢတ်ႈလွတ်ႈ ၶိုင်ပွင်ပၼ်ယဝ်ႉၶႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်း ဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႈတၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသေႇယုင်ႇႁွတ်ႈ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃဝုၼ်ပုၼ်ႈၽွၼ်းမိူဝ်ႈၼႆႉၶႃႈၼေႃႈ ႁဝ်းၶႃႈမႃးႁူပ်ႉထူပ်းထိုင်ၺႃးၵၼ်ၶႃႈဢေႃႈ။ ပဵၼ်ဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 26 ၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ မိူဝ်ႈၼႆႉတေပဵၼ်လိူၼ် 8 တုတိယမႂ်ႇ ၶိုၼ်ႈ 9 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ ပေႃးပဵၼ်လိူၼ် 8 8 ႁူၺ်ႇလဵဝ် 2 ႁူၺ်ႇ လိူၼ် 8 မႂ်ႇ 8 လွင်ႈ 8 ပထမ တုတိယ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ။ ပေႃးပဵၼ်လိူၼ် 8 လႄႇၵၼ်ငိူင်ႉဝႄႈ ၼႂ်းလုၵ်ႈဝၼ်းဢင်းၵႃး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉလႆႈၵႂႃႇပုၵ်ႈၸွၵ်ႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉမိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆးၶႃႈၼေႃႈ။ ယဝ်ႉၵေႃႈ ပွၵ်ႉတႃႇႁူးဢၼ်ဝႃႈၼၼ်ႉ ဢမ်ႇဝႃႈဝၼ်းဝူင်ႈလႂ်ပီလႂ်ၵေႃႈယဝ်ႉၶႃႈ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်း တၢင်းၵျၢင်ႉၵမ်ၼပ်ႉယမ်ၵူဝ်းၵႂၢႆႇဢၼ်ဝႃႈၼၼ်ႉ ပိူၼ်ႈလႄႇၵၼ်ႁဵတ်းပွႆးမႃႇသႃႇ ပၢင်သွမ်းၽင်ၽီ ၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႉတႃႇႁူး ပိူၼ်ႈလႄႇၵၼ်ၶႃႈ ပိူၼ်ႈငိူင်ႉဝႄႈၵၼ် ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ပွၵ်ႉတႃႇႁူးမိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈၵေႃႈ ဢမ်ႇၸႂ်ႈပူၼ်ႉပၢၵ်ႇတဵမ်လွႆႉ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်းဢေႃႈ။ ဢမ်ႇလီတေၸႃႉပုၵ်ႈႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ်ၶႃႈ ၽီလူင်ယူႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈၵူၺ်ႈလႄႈဢွႆႈ ဢမ်ႇလီတေၸႃႉၽုၵ်ႇသွမ်ႈတႅတ်ႈဢိပ်ႇၵိၼ် ဢမ်ႇလီႁဵတ်းၶႃႈ ၵူၺ်ႈလႄႈဢွႆႈ မိူဝ်ႈၼႆႉငိူင်ႉဝႄႈၶႃႈ။ ၶႂၼ်ၽႂ်ပၢႆႈ မိူဝ်ႈၼႆႉႁွင်ႉၶႂၼ် ၶႂၼ်ဢမ်ႇမႃး။ တႃႇဝုၼ်ပုၼ်ႈၽွၼ်း မိူဝ်ႈၼႆႉပဵၼ်ဝၼ်းၽီၵိၼ်မႃႉ ဢမ်ႇလီတေၸႃႉသိုဝ်ႉမႃႇမႃးလဵင်ႉ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ် ငိူင်ႉဝႄႈၶႃႈ မိူဝ်ႈၼႆႉၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇပုၵ်ႈၸွၵ်ႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ ၵူဝ်းၵႂၢႆႇတႆး ၸိူဝ်းၸႃႉႁဝ်းလႆႈၶႃႈ ပုၵ်ႈၸွၵ်ႇၶွင်တႄႉတႄႉမႃးဝႆႉ တႃႇဝုၼ်ပုၼ်ႈၽွၼ်း ၸိူဝ်းၸႃႉတေတႆႈဢဝ်ၸုၵ်းဢဝ်လၢပ်ႈ ဢဝ်ၸုၵ်းဢဝ်လၢပ်ႈ ၸိူဝ်းၸႃႉလႆႈၸုၵ်းလႆႈလၢပ်ႈမႃးတႃႇသေႇ ၸိူဝ်းၸႃႉတိုၵ်ႉတေ တေပုၵ်ႈၸွၵ်ႇၵူဝ်းၵႂၢႆႇတႆး ယွၼ်းသူးတွင်းတိူင်ႇ ပိုတ်ႇၽုၺ်ႇၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ၽုၺ်ႇၵၢၵ်ႇသေႃး ၽၵ်းတူသဵၼ်ႈတၢင်း တႃႇႁဝ်းတေလႆႈႁူပ်ႉထူပ်းၺႃး သုၼ်ႇလၢပ်ႈၸုၵ်းလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇၵႂႃႇၼႃႈ ဢဝ်ၽႆးၸပ်းတဵၼ်းတႆႈလႆႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 30 ၼေႃႈ။ ထီႇၶေႇမိူင်းထႆး တေဢွၵ်ႇဝၼ်းတီႈ 31 ၶႃႈဢေႃႈ။ ၵွပ်ႈပိူဝ်ႈဝႃႈ ဝၼ်းတီႈ 1 ၼၼ်ႉ ပဵၼ်ဝၼ်းဢင်းၵႃး တီႈ 1 ပဵၼ်ဝၼ်းသိၼ်ဝၼ်းၽြႃး လိူၼ် 8 တုတိယမႂ်ႇ 15 ၶမ်ႈ ပဵၼ်လိူၼ် 8 မူၼ်းဝၼ်းၶဝ်ႈဝႃႇ တႃႇၸိူဝ်းၸႃႉ လွင်ႈထီလွင်ႈၶေႇ ပိူၼ်ႈတေသုတ်ႉမႃးဢွၵ်ႇ ဝၼ်းတၼင်းလႃႇ ဝၼ်းၸၼ်တီႈ 31 ၼေႃႈ။ ပီႈၼွင်ႉႁဝ်းၶႃႈ ပွင်ႇၸႂ်သေၵမ်းၶႃႈ။ ပေႃးၸိူင်ႉၼင်ႇၼၼ် တေတႆႈဢဝ်ၸုၵ်းဢဝ်လၢပ်ႈ ဝႃႇသၼႃႇ ထိုၵ်ႈၵုသူဝ်ႇ ထိုင်ႁဝ်းတႆႈၵၼ် ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 30 ပီႈၼွင်ႉႁဝ်းၶႃႈ။ ႁဝ်းၶႃႈ တေတႆႈပၼ်လုၵ်ႈပၼ်လၢင်း တေဢွၵ်ႇပႆ တေဢွၵ်ႇတႃႈပႆတၢင်း တေၵႂႃႇၵႃႉမိူင်းၵႆ တေၵႂႃႇၽႄလိၵ်ႈၽႄလၢႆး မီးလွင်ႈၶေႉလွင်ႈၶဵင်ႇ တႆႈလွင်ႈမၢၵ်ႈမီး ၸီးပွႆးယေး ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ၽႆးၸပ်းတဵၼ်းတႆႈလႆႈ သွၵ်ႉၵျႃႇတီႈ 28 သုၵ်းတီႈ 28 ဝၼ်းၸၼေႇ ဝၼ်းသဝ်တီႈ 29 တၼင်းၼူၺ်ႇ ဝၼ်းတိတ်ႉတီႈ 30 တၼင်းလႃႇ ဝၼ်းၸၼ်တီႈ 31 ၶႃႈ။ ၵူၺ်းၼႃႇဝႃႈ တေဢမ်ႇလီၵၢတ်ႇလီၵျႃႉၵေႃႈ 1 ပီမီး 1 ပွၵ်ႈ ဝၼ်းဢင်းၵႃးတီႈ 1 လိူၼ် 8 တုတိယမႂ်ႇ 15 ၶမ်ႈ လိူၼ် 8 မူၼ်း ၵၢင်ၼႂ်လႆႈၵၢင်ၶမ်ႈလီၼေႃႈ။ ၸိူဝ်းၸႃႉပဵၼ်ပူႇသိၼ်ၼၢႆးသိၼ် ၵၢၼ်ၵျွင်းႁွင်ႈဝတ်ႉလႂ် တီႈပိူၼ်ႈပၼ်ဢၶႂၢင်ႉ ၵေႃႈၽိတ်ႈပၢင်း ပုၵ်ႈၸွၵ်ႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵႂႃႇၵူဝ်းၵႂၢႆႇတႆႈ တီႈၼႃႈၸေႇတီႇၵွင်းမူး ၸရွပ်ႈသႃလႃးလႆႈ ပီႈၼွင်ႉႁဝ်းၶႃႈ။ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ဢမ်ႇၼၼ် တီႈၵၢၼ်တီႈၵျွင်း ပိူၼ်ႈပၼ်ဢၶႂၢင်ႉႁႂ်ႈတႆႈ ပေႃႈထဝ်ႈမႄႈထဝ်ႈ ပူႇသိၼ်ၼၢႆးသိၼ် ပူႇၵၢၼ်ပူႇၵျွင်း ၵေႃႈမႃးတႆႈၵၼ် ဝၼ်းပွၵ်ႈတေႃႇႁူဝ် ဝၼ်းပုတ်ႉတီႈ 2 ၼႂ်းဝၼ်းၶဝ်ႈဝႃႇ ၶွင်သင်ႇၶႃႇရႁၢၼ်း ၵူၼ်းလမ်တၵႃႇ ပိူၼ်ႈတေၶဝ်ႈၵၼ်ဝၼ်းတီႈ 1 ပဵၼ်ၼင်ႇၼႆၶႃႈ။ ဝၼ်းၼၼ်ႉပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်း တင်းသွင်ဝၼ်း။ ပႅၵ်ႉသမ်ႉဝႃႈ ဢင်ႇၵႃႇပဵၼ်ဝၼ်းပႅတ်ႈ ဢႃႇၼႃႇၼမ်ႉမျၢတ်ႈ လိူၼ်မူၼ်း ပေႉဝၼ်းပႅတ်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈလိမ်း မႄႈတႅင် မႄႈတမၢၼ်း ၼႆႉ ၸပ်းလႅၼ်လိၼ်ၵဵင်းလၢဝ် မႄႈတႅင် ပုၵ်ႈၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး မၢၵ်ႇၼပ်ႉ 16 ၸၢတ်ႈလွတ်ႈလႆႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် ပေႃးၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေပူၼ်ႉႁူင်းယႃၵႂႃႇ ၵႂႃႇၺႃးတၢင်းၽႄ တီႈၵျေႃႇလႄး ၾႆးလႅင်ၽႅပ်ႉမႅပ်ႈ ပူၼ်ႉၾႆးလႅင်ၽႅပ်ႉမႅပ်ႈၵႂႃႇ ၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ။ တီႈၼၼ်ႈပိူၼ်ႈႁွင်ႉဝႃႈ ႁိူၼ်းပေႃႈလဵင်ႉတွင် ဝၢၼ်ႈၵျေႃႇလႄး ၸႆးပရႃးၵၢၼ် မိူင်းၽၢင် ယူႇယၢၼ်ၵႆၵၼ်ဢိတ်းၼိုင်ႈၶႃႈ။ ၶုၵ်းၸႂ်လႆႈ ၶႆႈၸႂ်ထိုင် တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႆႈပၢတ်ႇလႆႈ တၢင်းၵဵဝ်ႇၸႃး ၵႅမ်မႃးၶတ်းၸႂ်ၽိတ်ႈပၢင်း ပုၵ်ႈၸေႃႇမႃးၵူဝ်းၵွႆႇ တႆႈတီႈႁိူၼ်းတီႈယေး ဢႃႇမိသပုၵ်ႈၸေႃႇ ႁဝ်းလႆႈတၢင်ႇသွမ်းတေႃႇ ၶဝ်ႈမုၼ်းၼမ်ႉၼူမ်း ဝၼ်းသိၼ်ဝၼ်းၽြႃး ၵႂႃႇၵၢၼ်ၵႂႃႇၵျွင်း လႆႈၶိုၼ်ႈၵျွင်း လွင်းမွၵ်ႇလွင်းသွမ်း ဢၼ်ၼႆႉပိူၼ်ႈႁွင်ႉဝႃႈ ဢႃႇမိသပုၵ်ႈၸေႃႇ။ ပတိပတ်ႉတိပုၵ်ႈၸေႃႇ ႁဝ်းလႆႈၵျၢင်ႉ ႁဝ်းလႆႈၵမ် ႁဝ်းလႆႈသၢင်ႈပႃႇရမီႇ လႆႈဝႆႈၽြႃး ၼင်ႈၵမ်ႇမထၢၼ်း လႆႈၽႃႇဝၼႃႇၶွင်ႁဝ်း ဢၼ်ၼႆႉ ပတိပတ်ႉတိပုၵ်ႈၸေႃႇ။ ၽႂ်လႂ်ပတိပတ်ႉလႆႈ ၵေႃႉၼၼ်ႉၵေႃႈ တေလႆႈႁူပ်ႉထူပ်းတၢင်းႁိူင်းပိူင်းသႂ်။ ပေႃးၸိူင်ႉၼင်ႇၼၼ် တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထိုင်ႁႂ်ႈပီႈၼွင်ႉႁဝ်းၶႃႈ ၽိတ်ႈပၢင်းပုၵ်ႈၸေႃႇ ၶွင်တႄႉတႄႉ မႃးၵူဝ်းၵွႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းၼႆလႄႈ ၼင်ႇႁိုဝ် ၵႃႇယတၢင်းယိင်းလႄႈၸၢႆး ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းတႃယေး ပီႈၸေးႁိူၼ်းယေးႁဝ်း ဢမ်ႇႁူပ်ႉထူပ်းတၢင်းလပ်းသိင်ႇၽိတ်း ၼင်ႇႁိုဝ်တေမူတ်းသႂ် ၸႂ်တေၸႅတ်ႈၸႅင်ႈ တၢင်းလႅင်းပၢင်ႇထွင်ပိူင်းပၼ် ပိင်ႇၺႃႇၺၢၼ်ႇ တၢင်းသိၼ် သမႃႇထိ လႄႈ ပိင်ႇၺႃႇ တႃႇႁဝ်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵႃႉ ၼင်ႇႁိုဝ်ႁဝ်းၶႃႈ ႁဵတ်းၵေႃႈမႃး ႁႃၵေႃႈလႆႈ ၶႆႈၵေႃႈၺႃး ၵဵဝ်ႇၸႃးၵေႃႈဢွင်ႇ သႅင်ၾႆးလႆႈထွင်ပိူင်းပၼ်ႁဝ်း ႁူပ်ႉထူပ်းလွင်ႈၽွၼ်းလီ ၺႃးၼႃႈၵၢၼ်တီႈလီ လုၵ်ႈလၢင်းတီႈလီ ၼႃႈၵၢၼ်တီႈလီ ပီႈၸေးတီႈလီ ၽူဝ်လႄႈမေး မေးလႄႈၽူဝ် တီႈလီတေႃႇၵၼ် ၼၼ်ႉၵေႃႈ ပိူဝ်ႈဝႃႈ ဢႃႇမိသပုၵ်ႈၸေႃႇ ႁဝ်းၵေႃႈလႆႈပုၵ်ႈၸေႃႇၵူဝ်းၵွႆႇ ပတိပတ်ႉတိပုၵ်ႈၸေႃႇ ၽူဝ်လႄႈမေး မေးလႄႈၽူဝ် လႆႈၵျၢင်ႉၵမ်ၼပ်ႉယမ်ၵူဝ်းၵွႆႇ ၽွမ်ႉၽဵင်ႇၽွမ်ႉႁူမ်ႈတေႃႇၵၼ်။ ဢလူဝ်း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  ဢမ်ႇဝႃႈၽႂ်လႂ် တေဢဝ်မႃးၸီႉ မႃးယႃႉ မႃးတဝ် မႃးၵဝ်း ႁဵတ်းႁႂ်ႈၼႃႈႁိူၼ်းတႃယေး လႆႈတႅၵ်ႇယၢႆႈယုင်ႈယၢႆႈ မၼ်းယၢပ်ႇၼႃႇ ၵွပ်ႈပိူဝ်ႈသင်လႃႇ။ ဢႃႇမိသပုၵ်ႈၸေႃႇ ႁဝ်းလႆႈၵူဝ်းၵွႆႇ ၼပ်ႉယမ်လူႇၵၢပ်ႈဢပ်ႉတႃႇသေႇ ပတိပတ်ႉတိပုၵ်ႈၸေႃႇ ၽူဝ်လႄႈမေး မေးလႄႈၽူဝ် လႆႈပုၵ်ႈၸေႃႇၵူဝ်းၵွႆႇ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ငဝ်ႈလိူၼ် ၵၢင်လိူၼ် ပၢႆလိူၼ် လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လပ်း ဢမ်ႇၶၢတ်ႇဢမ်ႇၵျႃႇ ၼၼ်ႉၶႃႈယဝ်ႉ ပဵၼ်ပုၼ်ႈၽွၼ်းလီၼႆလႄႈ ထိုင်လႆႈၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉဝႃႇသၼႃႇထိုၵ်ႇ ၵုသူဝ်ႇထိုင် တီႈမီးတၢင်းယုမ်ႇယမ်တႄႉ ၼပ်ႉယမ်တႄႉ မိူၼ်ၼင်ႇၸႆးပရႃးၵၢၼ် မိူင်းၽၢင်ၼႆႉ မွင်ၵေႃႈယူႇယၢၼ်ၵႆတၢၼ်ႇလႂ်ၶႃႈၼေႃႈ ပီႈၼွင်ႉတၢင်းလွႆဢၢင်ႇၶၢင် လွႆလၢင်းဝႃႈၼႆ ၵွပ်ႈသင်လႃႇ ၵွပ်ႈပိူဝ်ႈၶႂ်ႈႁူပ်ႉထူပ်း ၶွင်တႄႉတႄႉ ၵေႃႈမႃးပုၵ်ႈၸေႃႇလႆႈတီႈလဵဝ်ၶႃႈ ၸႆးပရႃးၵၢၼ် မိူင်းၽၢင် တီႈၼမ်ႉမေႃႈ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃးတွၼ်း ဝဵင်းဝၢႆး ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃး ပီႈၸၢႆးၶမ်း သႅင်သီၶွင်ၶွင် ယူႇတီႈၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းငၢႆး ၼႃးဝၢႆ မိူင်းၼႃႉ ပုၵ်ႈၸေႃႇလႆႈတီႈလဵဝ်ၶႃႈ ၶွင်တႄႉတႄႉ ၼႂ်းသဵၼ်ႈတၢင်းလူင်ဝဵင်းမိူင်းငၢႆး ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းဢေႃႈ။ ဝဵင်းၵဵင်းလၢဝ် ဢွၵ်ႇၵႂႃႇၼွၵ်ႈဝဵင်းၵဵင်းလၢဝ်ဢေႃႈ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပႄႇၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈမိူဝ်ႈၼႆႉ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇ ၶၢႆႉၶပ်ႉၶူဝ်းၵုၼ်ႇမႂ်ႇ ၶႅမ်ႉဢေႃႈ။ လွင်ႈၽုၵ်ႇသွမ်ႈၶႃႈလူး ဢူဝ်ႈ မိူဝ်ႈၼႆႉ ဢဝ်မွၵ်ႇဢဝ်လူင်ႇလႆႈလီၼႃႇၶႃႈၼေႃႈ။ သႂ်ႇၽုၼ်ႇသႂ်ႇပုၺ် ဝႃႈၸႃႉၸိူဝ်းၼႆႉ တေၽုၵ်ႇတေသွမ်ႈ တေပၢတ်ႇတေထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး တႃႇသေႇ 16 လႅမ်ႈ ၽိတ်ႈမွၵ်ႇလၢတ်ႈၸဝ်ႈတီႈၸဝ်ႈတၢင်း။ မွင်ၵေႃႉဢမ်ႇပွင်ႇၸႂ်ၶႃႈ တႆးႁဵတ်းသင်မၼ်း ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ဢၢႆႁွမ်ၵႂၼ်း တေလႆႈမွၵ်ႇလၢတ်ႈပၼ် ၸိူဝ်းၸႃႉတီႈပိူၼ်ႈလႆႈသုတ်ႇၼူမ်ၺႃး ဢၢႆႁွမ် လႆႈထွမ်ႇလႆႈယိၼ်း ၼမ်ႉၵႂၢမ်းတီႈႁဝ်းယွၼ်းသူးတွင်း တိုင်ႇယွၼ်းတၢင်းမဵတ်ႉတႃႇတေႃႇပိူၼ်ႈ။ မၼ်းဢယေးယႂ်ႇယူႇ ပေႃႈၸေးလေး ဢယေးယႂ်ႇ ဢယေးယႂ်ႇၵေႃႈ တူၺ်းၶၢဝ်ႇငၢဝ်းၼႂ်းမိူင်းၶူင်းၵၢင်ၵမ်ႇၽႃႇလေႃးၵ ပီႈၼွင်ႉႁဝ်းၶႃႈ။ မွင်တီႈမွင်တၢင်း လုၵ်ႈဢွၼ်ႇႁၢႆလၢႆ ၶဝ်ႈၵႂႃႇၼႂ်းပႃႇထိူၼ်ႇ လုၵ်ႈဢွၼ်ႇလဵၼ်ႈသိူင်ႇလဵၼ်ႈမႅပ်ႇၵၼ်ၵၢင်ၶမ်ႈ လုၵ်ႈဢွၼ်ႇႁၢႆလၢႆၵႂႃႇပဵၼ် 2-3 ဝၼ်း သွၵ်ႈၸိူင်ႉၼင်ႇႁိုဝ်ၵေႃႈဢမ်ႇၺႃး။ ဢဝ်ၶိူင်ႈၸၢၵ်ႈဝႃႈ ဢဝ်ၵူၼ်းပဵၼ်ႁူဝ်ပၢၵ်ႇႁူဝ်ႁဵင် မႃးၸွမ်းသွၵ်ႈၸွမ်းႁႃၵေႃႈဢမ်ႇၺႃး။ ၵမ်းလိုၼ်းသုတ်းၵေႃႈ မႃးၺႃးတီႈတဵၼ်းႁွမ်ၼႆႉၶႃႈ။ ဢဝ်တဵၼ်းႁွမ် 16 လႅမ်ႈ ၽႆးၸပ်းတိူင်ႇ ၵၢဝ်ႇထိုင်ၸဝ်ႈဝၢၼ်ႈၸဝ်ႈမိူင်း ၽီႁူၺ်ႈၽီလွႆ ယႃႇပေလႆႈႁႄႉၵင်ႈပိၵ်ႉပႅတ်ႈသၢႆတႃၶွင်တၢင်းပဵၼ်ၵူၼ်း ၵူၼ်းၼႂ်းၵမ်ႇၽႃႇ ႁႂ်ႈလႆႈသွၵ်ႈႁႃၺႃး ယိင်းၼၼ်ႉၸၢႆးၼႆႉ။ ၵမ်းလိုၼ်းသုတ်း ဢမ်ႇပူၼ်ႉၼၢႆလူး ၵေႃႈႁဝ်းလႆႈမုင်ႈႁၼ် ယိင်းၵေႃႉၼၼ်ႉ ၸၢႆးၵေႃႉၼၼ်ႉ တီႈလႆႈလပ်းတႃၵႂႃႇ တီႈၽီဢဝ်သိူင်ႇသိမ်းဝႆႉ။ ႁူဝ်ႈ မႃးတူၺ်းယူႇဝႃႈ မၼ်းယွမ်မၼ်းတူင်း ႁူဝ်ႈ မၼ်းဢမ်ႇယွမ်တူင်း လႆႈၵိၼ်ၶဝ်ႈၽၵ်းၼႄႇ ၵိၼ်ဢေႃႈ ၼႃႇ။ မိူၼ်ၼင်ႇမီးၵူၼ်းဢဝ်မႃးပၼ်ၵိၼ် တႄႉဢမ်ႇတႄႉ ၸႂ်ႈဢမ်ႇၸႂ်ႈ ဝူၼ်ႉဢဝ်ၶႃႈ။ ၶိူဝ်းတႆးႁဝ်းႁၼ်မႃးတင်းၼမ် မွင်ၵေႃႉလႆႈသဵင်ႈၵၢမ်ႇသုတ်းမုၼ်ၵႂႃႇ ၶီႈတူၵ်းၼမ်ႉဝႃႈ လူႉႁၢႆတၢႆပိူၼ်ႈ ၶီႈတူၵ်းၼမ်ႉဝႃႈ ႁႃၸိူင်ႉၼင်ႇႁိုဝ်ၵေႃႈဢမ်ႇၺႃး။ တေႃႇပေႃးလႆႈဢဝ်တဵၼ်းႁွမ်ၵႂႃႇတႆႈၽိတ်ႈမွၵ်ႇလၢတ်ႈပၼ် ၽီႁူၺ်ႈၽီလွႆ ၽီၼမ်ႉၽီလိၼ် ၸႃႉၸိူဝ်းၼႆႉ ၵမ်းလိုၼ်းသုတ်းမၼ်းၵေႃႈ ပေႃႇၶိုၼ်ႈမႃးပၼ်ႁဝ်း။ မီးဢမ်ႇမီးၵေႃႈ ဝူၼ်ႉဢဝ်ၶႃႈ။ ပေႃးၸိူင်ႉၼင်ႇၼၼ် လွင်ႈၽုၵ်ႇလွင်ႈသွမ်ႈၼႆႉ ႁဝ်းတေဝႆႈၽြႃးၵၢင်ၶမ်ႈၵၢင်ၼႂ်ၼႆႉ ၸႃႉၸိူဝ်းၼႆႉ ႁဝ်းတႆႈတဵၼ်းႁွမ်ၸဝ်ႈၶုၼ်သိၵျႃး ပႃႈၼႃႈသႅင်ႁဝ်းၼႆႉ ၸႃႉၸိူဝ်းၼႆႉ 16 လႅမ်ႈ ပႃႈၼႃႈၶူဝ်းၵုၼ်ႇ မီးတၢင်းဢယေးယႂ်ႇၼေႃႈ။ လၢတ်ႈဝႃႈပဵၼ်တၢင်းၵျၢင်ႉၵမ်ၼပ်ႉယမ်ၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉၶႃႈ။ ပေႃးၸိူင်ႉၼင်ႇၼၼ် တီႈႁိူၼ်းတီႈယေး ၼႂ်းလူတ်ႉလႃးၵႃးၶီႇႁဝ်း မီးဝႆႉတႃႇသေႇ တေပဵၼ်ပုၼ်ႈၽွၼ်းလီၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၼေႃႈ။ မိူဝ်ႈၼႆႉပဵၼ်ဝၼ်းမႁႃႇသရေႃးၵ ၶဝ်ႈလူၼ်ႉၶိုဝ်ႈတူင်ႇယၢၼ်းၶႃႈ။ ဢႃႇၼႃႇယႂ်ႇပႃး ဝၼ်းမိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်လႆႈလီၶႃႈ ၵႅၼ်ႇၼဵပ်ႉတိၼ်ၼဵပ်ႉမိုဝ်းလႆႈ မိူဝ်ႈၼႆႉၼေႃႈ။ ၸိူဝ်းၸႃႉၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်မႃးဝႆႉ ပီႈၼွင်ႉတၢင်းမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း မၵ်ႉၼပ်ႉ 16 ၸၢတ်ႈလွတ်ႈ မဵတ်ႉပုင်ႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ တၢင်းဝဵင်းႁႅင်ၶႃႈဢေႃႈ ၼႂ်းဝဵင်းဝဵင်းႁႅင် ၽိတ်ႈပၢင်းမိူဝ်းဝႆႈပၼ်ၸေႉၸုင်ႇယဝ်ႉၶႃႈ တီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ၸပ်းတၢင်းလူင်ၼႆႉၼေႃႈ။ ပေႃးႁဝ်းတေမႃးၵဵင်းမႆႇ တေယူႇၽၢႆႇၶႂႃမိုဝ်း၊ ပေႃးလုၵ်ႉတၢင်းၵဵင်းမႆႇ မိူဝ်းၵႂႃႇတၢင်းဝဵင်းႁႅင် တေၵႂႃႇတၢင်းပဵင်းလူင် တေယူႇၽၢႆႇၶႂႃမိုဝ်း သႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇၶႃႈ။ ယဝ်ႉၵေႃႈ တၢင်းမူင်ႈပွၵ်ႉ သၼ်ယွမ်သၢမ်ပူး ၵႂႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႉၸေႃႇတီႈၼၼ်ႈၶႃႈ။ ပဵင်းလူင်လၵ်းတႅင်ႇ လၵ်းတႅင်ႇပဵင်းလူင် ယူႇတီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပီႈၼွင်ႉတၢင်းလွႆဝႃးဝီး လွႆၸၢင်ႉ တၢင်းမႄႈသူၺ်ၶႃႈ ၵႂႃႇပုၵ်ႉၸေႃႇၵူဝ်းၵႆႇ ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈလူၺ်ႈၵမ်တႅမ်ႈ လႆႈတီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ၼၼ်ႉဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄးၶၸၢၼ်ႉပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၢႆႈၵႂႃႇပုၵ်ႉၸေႃႇၵူဝ်းၵႆႇ ၶွင်တႄႉတႄႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ။ လဵင်ႉၸဝ်ႈတီႈၸဝ်ႈတၢင်းလႆႈဝၼ်းလႂ် တေလဵင်ႉၶွင်လိပ်းၶွင်ၶႅဝ် ဢွၼ်တၢင်းတီႈတေၶဝ်ႈဝႃႇလႆႈၶႃႈ။ ၵမ်းတေမႃးသပ်းလႅင်းၼႄပၼ်ထႅင်ႈၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽႃႇသႃႇၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ယွၼ်းလွင်ႈမုၼ်တူၼ်ၸႂ်ပၼ်ထႅင်ႈ ၵႂၢမ်းထႅင်ႈၼိုင်ႈပုၵ်ႈၶႃႈ။ ပွၵ်ႈၶိုၼ်းမႃးလႃႈပီႈ ၼမ်ႉၵႂၢမ်းၶွင်ၼၢင်းမုၼ်မိူင်းၶႃႈ သျႄးပၼ်ၼမ်ၼမ်ၼေႃႈ။ ၼမ်ႉၵႂၢမ်းၵေႃႉတီႈလႆႈယူႇယၢၼ်ၵႆၵၼ်ၶႃႈ ပဵၼ်ၵေႃႉႁၵ်ႉၵၼ် ယူႇၵေႃႉတီႈ ၽူဝ်လႄႈမေး မေးလႄႈၽူဝ် ၵွပ်ႈပိူဝ်ႈၼႃႈၵၢၼ် ၵွပ်ႈပိူဝ်ႈလုၵ်ႈလၢင်းလုၵ်ႈလၢၼ် ၵွပ်ႈပိူဝ်ႈတၢင်းပဵၼ်ယူႇ လႆႈယူႇယၢၼ်ၵႆၵၼ် လႆႈထွမ်ႇၼမ်ႉၵႂၢမ်းပုၵ်ႈၼႆႉၵေႃႈ ဝူၼ်ႉတူၺ်းၶႃႈ ၸွင်ႇမၼ်းသိုဝ်ႈၵၼ်တင်း ပဵၼ်ယူႇၶွင်ႁဝ်း မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249. ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ်လႄႈ ပၼ်ဢဵၼ်ပၼ်ႁႅင်း တေႃႇလုၵ်ႈလၢၼ်ပီႈၼွင်ႉတႆး ပီႈၼွင်ႉဢမျႃး ၽူႈထွမ်ႇယိၼ်း ၸိူဝ်းၸႃႉလႆႈသျႄးပၼ် ၵူႈမိူဝ်ႈၵူႈဝၼ်း။ ထွမ်ႇယိၼ်းတႄႇငဝ်ႈ တေႃႇထိုင်ပၢႆ ၵူႈမိူဝ်ႈၵူႈဝၼ်းၶႃႈ။ ၼမ်ၵႂၢမ်းၼၢင်းမုၼ်မိူင်း ပွၵ်ႈၶိုၼ်းမႃးလႃးပီႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵၢၼ်ပဵၼ်ၵူၼ်းၼၼ်ႉဝႃႈၼၼ်ႉ ဢမ်ႇၸႂ်ႈတုမ်ၵူၺ်ႈတုမ်ဢွႆႈ ဢမ်ႇၸႂ်ႈမၢၵ်ႇဢိတ်ႇမၢၵ်ႇဢုတ်ႇၼေႃႈ ပီႈၼွင်ႉႁဝ်းၶႃႈ။ မၼ်းမီးၸႂ်လူး မၼ်းမီးၵႃႇယ တူဝ်ၶိင်း တင်းယိင်းလႄႈၸၢႆး ပၢၼ်ပဵၼ်ၵူၼ်းလူး ၼၢင်းယိင်းပိူၼ်ႈၵေႃႈ ၶႂ်ႈမီးၽူဝ်လီၽူဝ်လဝ်း မိူၼ်ၼင်ႇပိူၼ်ႈလူး ပီႈၼွင်ႉႁဝ်းၶႃႈ။ တေလႆႈမီးတီႈပိုင်ႈပၢင်ႈ ၵေႃႉတီႈပဵၼ်ၽူဝ်လီ ပိူၼ်ႈတေပဵၼ်ၽူႈဢွၼ်ႁူဝ်ထူဝ်းၼႃႈ ပႃးဢွၼ်ၼႃႈႁိူၼ်း တႃယေးၶိုၼ်ႈယႂ်ႇၵႂႃႇၼႃႈ မီးၵႃႈမီးၶၼ် မီးၸိူဝ်ႉမီးသဵင် လိုဝ်းလင်ၼႂ်းပၢၼ်ၵူၼ်း။ ၵေႃႉတီႈပဵၼ်ၵူၼ်းၸၢႆးၵေႃႈ မိူၼ်ၼင်ႇၵၼ်ၼႃႇ ၶႂ်ႈလႆႈမေးလီမေးလဝ်း ဢမ်ႇၵဝ်ႈပႅတ်ႇလွၵ်ႇပႅတ်ႇလၢႆသေလႄႈ ပဵၼ်ႁိူၼ်းပဵၼ်ယေးၵႂႃႇၼႃႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉၵူၼ်းမိုၵ်းၵူၼ်းလိူင်ႇ မီးဢႃႇၼႃႇဢမ်ႇၼၢတ်ႈ တိုၵ်ႉလႆႈဢဝ်ဢဵၼ်ႁႅင်းလႄႈ လၢၵ်ႈၼၢၵ်ႈၶိူင်ႈတိုၵ်းၶိူင်ႈယိုဝ်းမႃး ငႃႈႁႂ်ႈပီႈၼွင်ႉတႆးလႄႈ တႅၵ်ႇယၢႆႈယုင်ႈယၢႆႈတေႃႇၵၼ်သေလႄႈ လႆႈပဵၼ်ႁၢင်ႈပဵၼ်မၢႆႈတေႃႇၵၼ်။ ပေႃးၸိူင်ႉၼင်ႇၼၼ်ၵေႃႈ လုၵ်ႈလၢၼ်ပီႈၼွင်ႉတႆး ၶတ်းၸႂ်ႁႃပိင်ႇၺႃႇၺၢၼ်ႇ လဵပ်ႈႁဵၼ်းတၢင်းႁူႉတၢင်းမေႃ ႁွမ်သိမ်းငိုၼ်းၶမ်းပိတ်ႉၸေးၵၼ်သေလႄႈ တႃႇႁဝ်းတေလႆႈၶိုင်ပွင်မူၼ်ႉမႄး ၼႂ်းပၢၼ်ၵူၼ်းႁဝ်း။ ပၢႆဢမ်ႇပေႃးပၼ်ဢဵၼ်ပၼ်ႁႅင်း တေႃႇၽူႈယႂ်ႇၵူၼ်းလူင် သြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ တီႈၸွႆႈၵၼ်ၶိုင်ပွင်မူၼ်ႉမႄးထတ်းသၢင် တႃႇႁႂ်ႈၶိူဝ်းတႆးႁဝ်း ၽႃႇသႃႇၽိင်ႈထုင်း တၢင်းႁၢင်ႈလီၶိူဝ်းတႆး လုၵ်ႈလၢၼ်ပီႈၼွင်ႉတႆး တေလႆႈၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ။ ဢမ်ႇႁႂ်ႈလုၵ်ႈလၢၼ်ပီႈၼွင်ႉတႆး ၽၢၼ်ပေႃႈမႄႈမိူင်းတႆး၊ ဢမ်ႇႁႂ်ႈပေႃႈမႄႈမိူင်းတႆး လႆႈၽၢၼ်လုၵ်ႈလၢၼ်ပီႈၼွင်ႉတႆး။ ၼင်ႇႁိုဝ် ၽူဝ်လႄႈမေး မေးလႄႈၽူဝ် တေယူႇတေၵိၼ်ၸွမ်းၵၼ်သေလႄႈ ယူႇၼႂ်းဝၢၼ်ႈၼႂ်းၼႃး ဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ တေတင်ႈၽုၵ်ႇသွမ်ႈ ႁဵတ်းတၢင်းမၢၵ်ႈမီးၸီးပွႆးယေး ၼင်ႇႁိုဝ်ၶိူဝ်းတႆးတေၶိုၼ်ႈယႂ်ႇၵႂႃႇၼႃႈ။ ဢမ်ႇယႃႉ ဢမ်ႇတဝ် ဢမ်ႇၵဝ်း ဢမ်ႇသီႇၵေႇသေႇၼေႇ သမ်ႇမုၵ်ႉယႃႉတဝ်တေႃႇၵၼ်။ ပၼ်ဢဵၼ်ပၼ်ႁႅင်းၶႃႈ ၶတ်းၸႂ်ၶႃႈ ဢမ်ႇမီးသင်တီႈမၼ်းတႃႇတေတေလႆႈမႃးငၢႆႈငၢႆႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼင်ႇၵႂၢမ်းပုၵ်ႈၼႆႉ ၼၢင်းမုၼ်မိူင်းပိူၼ်ႈၵေႃႈ ဢမ်ႇၸႂ်ႈလႆႈႁွင်ႉမႃး မိူဝ်ႈဝႃးမိူဝ်ႈသိုၼ်းၶႃႈၼေႃႈ။ ႁူဝ်ပွင်ပီၵေႃႈ လၢႆသိပ်းပီယဝ်ႉ တေလႆႈႁွင်ႉ တေလႆႈလွမ်မုၼ်တူၼ်ႈၸႂ်ပၼ် ဝႆႉပဵၼ်ၼမ်ႉၵႂၢမ်းယူႇၼႂ်းၶႅပ်းၶူၺ်ႈ ၵွပ်ႈပိူဝ်ႈဝႃႈ ပၢၼ်ပဵၼ်ၵူၼ်း မွင်ၵေႃႉၼၢင်းယိင်း လႆႈတူၵ်းတၢင်းယၢပ်ႇတၢင်းၵိၼ်း မိူၼ်ၼင်ႇပိူၼ်ႈၼႆလႄႈ ၶုၵ်းၸႂ်လႆႈၶႆႈၸႂ်ထိုင် ၵေႃႉတီႈပဵၼ်ၽူဝ်ၵေႃႈ ဢမ်ႇၶျေႃႉယွမ်း ဢမ်ႇယွမ်းပွၵ်ႈႁႃပွၵ်ႈ ဢမ်ႇယွမ်းပွၵ်ႈႁႃလုၵ်ႈႁႃမေးႁေပွၵ်ႈ ၸႃႉၸိူဝ်းၼႆႉ တေႁႂ်ႈၵေႃႉတီႈပဵၼ်ၼၢင်းယိင်း ၼွၼ်းၵွတ်ႇ တုမ်ၵူၺ်ႈ တုမ်ပႅၵ်ႇ တုမ်ၽိုၼ်း မၼ်းပဵၼ်ဢမ်ႇလႆႈယူႇၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၼၢင်းယိင်းၵေႃႈမီးၸႂ်လူး ၵူၼ်းၸၢႆးၵေႃႈမီးၸႂ်လူး။ ပေႃးၸိူင်ႉၼင်ႇၼၼ်ၵေႃႈ မီးတၢင်းမဵတ်ႉတႃႇတေႃႇၵၼ်သေလႄႈ ၶျေႃႉယွမ်းတေႃႇၵၼ် ၸွႆႈၵၼ်ႁဵတ်းႁၢင်ႈသၢင်ႈပွင် ႁႂ်ႈၶိုၼ်ႈယႂ်ႇမၢၵ်ႈမီးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉမႄႈသၢႆတႃၶီႈလဵၵ်းႁဝ်းၼေႃႈ ပုၵ်ႈၸေႃႇ ၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇႁၢင်ၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈႁိူၼ်း မႄႈပႃႈဢူႇရၢႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်။ ယဝ်ႉၵေႃႈ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႈ မႄႈၸၼ်မွင်ဝၢၼ်ႈ ၵႂႃႇတီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆၶႃႈ။ ပီႈၼွင်ႉႁဝ်းၶႃႈ ၵဵင်းသႅၼ် သၢမ်ၸဵင်ႇၶမ်း ယူႇတီႈၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၵႂႃႇတီႈၼၼ်ႈ ၵဵင်းသႅၼ် ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၵမ်တႅမ်ႈၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉႁဝ်းၶႃႈ ၼႂ်းဝဵင်းၵဵင်းႁၢႆး ပီႈၼွင်ႉပၵေႃႇလမ် ပၵေႃႇတႆးယႂ်ႇႁဝ်းၶႃႈ ၵႂႃႇတၢင်းတူၵ်းဝဵင်းၵဵင်းႁၢႆး တီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇ 5 တၢင်းၽႄသီႇ တၢင်းလဵၼ်ႇ 5 တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃးသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းႁိမ်းႁွမ်းဢိူင်ႇဝဵင်းၶျႆး ႁိမ်းႁွမ်းဝၢၼ်ႈတၢႆႉတႃႈလေႃႉ ၸႃႉၸိူဝ်းၼႆႉ ၵႂႃႇတီႈဝၢၼ်ႈတၢႆႉတႃႈလေႃႉ ပဵၼ်ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသွႆး 3 ၶဝ်ႈၵႂႃႇၼႂ်းသွႆး 3 တွင်ႈထၢမ်ႁႃ ႁိူၼ်းၶွင်ပီႈၼၢင်းဝိလႆး တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ယဵပ်ႉၽႃႈၵင်ႈၽႃႈမၢၼ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႈၸေႃႇလႆႈတီႈၼၼ်ႈၶႃႈ ၶွင်တႄႉတႄႉၶႃႈ။ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢတ်ႇ တီႈၼၼ်ႈတီႈၼႆႈဝႃႈ သိုဝ်ႉဢၼ်ၼၼ်ႉထႅမ်ဢၼ်ၼႆႉဝႃႈ ၶျေႃႉၵႃႈၼၼ်ႉဝႃႈ တႆႈၵႃႈၼႆႉဝႃႈ ဢမ်ႇမီးၶႃႈၼႃႈ။ ၸေႇတၼႃႇဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ။ ၶႂ်ႈပုၵ်ႈၸေႃႇၶွင်တႄႉတႄႉၵေႃႈ ၵႂႃႇၸွမ်းၼင်ႇတီႈၶႃႈႁဝ်းလႆႈၽိတ်ႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်းၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈၸေႇတၼႃႇဢမ်ႇၸႂ်ႈပဵၼ်ၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ပဵၼ်ၼင်ႇၼႆၶႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 27 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးဢေႃႈ၊ လိူၼ်ပီႈၼွင်ႉတႆး မိူင်းတႆးလႄႈ မိူင်းထႆး ၽဵင်ႇပဵင်းၵၼ်ယဝ်ႉၶႃႈ။ ပဵၼ်လိူၼ် 8 တုတိယမႂ်ႇ 10 ၶမ်ႈ ၶိုၼ်ႈ 10 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈ ပီတႆး 2117 ၼီႈ၊ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ် ပဵၼ်ပီပၢင်တၢႆးဢေႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုင်ႇၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈ ၵျႃႇသပတေး ဢမ်ႇၸႂ်ႈဝၼ်းထုၼ်း ၵူၺ်းၼႃႇၵေႃႈ ဢမ်ႇၸႂ်ႈဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ မွင်သမ်ႇမွင်လွင်ႈ ႁဵတ်းလႆႈယူႇၶႃႈ။ ၵူၺ်းၼႃႇ မိူဝ်ႈၽုၵ်ႈ ပဵၼ်ဝၼ်းၵဝ်ၵွင် မင်ႇၵလႃႇမႃႇသႃႇ ပၢင်သွမ်း ၽင်ၽီၽဝ်ၽီ ယႃႇပေလႆႈႁဵတ်းလႃးလႃး တေႁဵတ်းႁႂ်ႈ ယႃႇတိၵႃႇ ပီႈၼွင်ႉ ၵူၼ်းႁိမ်းႁွမ်းၼႂ်းဝၢၼ်ႈ တေလူႉႁၢႆတၢႆၸွမ်းၵၼ်ၵႂႃႇ ပိူၼ်ႈလႄႇၵၼ်ၼႂ်းဝၼ်းၵဝ်ၵွင်။ ပေႃးမင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းလႅၵ်ႈႁူပ်ႉထူပ်းဝၼ်းၵဝ်ၵွင် ၽွၼ်းလီတီႈပဵၼ်မင်ႇၵလႃႇ တေမႃးထွၵ်ႈမျွၵ်ႈ ထပ်းထႅင်ႈၵွင်သႂ်ႇပၼ်ႁဝ်းတိၵ်းတိၵ်း ႁဵတ်းႁႂ်ႈႁဝ်း မၢၵ်ႈမီးတူဝ်ႈတွၼ်းၵႂႃႇၼႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ ယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပႄႇၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီတေၸႃႉ ႁဵတ်းပွႆးသိပ်းၸတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ဢမ်ႇမႃး မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၵူၼ်းၼေႃႈ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ တေသုတ်ႇမႃးယူႇႁိူၼ်းလဵဝ် ဝဵင်းလဵဝ် ဝၢၼ်ႈလဵဝ်ၵၼ် ၼႃႈၵၢၼ်လဵဝ်ၵၼ် ငိူင်ႉဝႄႈၶႃႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးပဵၼ်ဝၼ်းမႁႃႇသလေႃးၵ ၶူတ်ႉၶဝ်ႈၶူတ်ႉဢွၵ်ႇ ႁဵတ်းဢီႈသင်ၵေႃႈ ႁိူဝ်ႉပႅတ်ႈလၢႆလၢႆ ငိူင်ႉဝႄႈၶႃႈ မိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ ငိူင်ႉဝႄႈ တၼ်းတၼ်းယႃႇယႃႇ တႃႇႁဵတ်းလႆႈမိူဝ်ႈၽုၵ်ႈ ၽႃႉတီႈသႅင်တၢင်းႁိူင်း ပိုင်ႈသႂ်ႇၶိတ်ႉတူၵ်းသႂ်ႇၼင်ႇပၢတ်ႈ သီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 18 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈသႃႇသၼႃႇ ၽဵဝ်ႈၵၢၼ်ၽဵဝ်ႈၵျွင်းၵၼ်ၶႃႈၼေႃႈ။ ၸမ်တေၶဝ်ႈဝႃႇယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ ၸွႆႈၵၼ်ၶႃႈၼေႃႈ ပၼ်ဢဵၼ်ပၼ်ႁႅင်းၶႃႈ။ ယဝ်ႉၵေႃႈ လွင်ႈၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ် မိူဝ်ႈၽုၵ်ႈပဵၼ်ပုၼ်ႈၽွၼ်းလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃႇ 16 လႅမ်ႈ ပဵၼ်ဝၼ်းပုၼ်ႇၼႃႇတိတ်ႉထိၶႃႈ။ တေၸႃႉဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈ ၵႂႃႇတမ်လႆႈလီၶႃႈ။ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈ သိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ်လႆႈၶႃႈ၊ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈၶႃႈ။ ၶိင်ႇၼႃႇလီႇၵွင်မွင်းယၢမ်း ပေႉလုၵ်ႈဝၼ်းမိူဝ်ႈၽုၵ်ႈ 9 မူင်းၵၢင်ၼႂ် တေႃႇပေႃးထိုင် 10 မူင်းၶႂၢႆး ၼၢင်းဢသမုၶီ လႆႈပုင်ႇၼႃႈ ပဵၼ်ၽူႈလီၽူႈလဝ်ႈ။ ၵၢင်ဝၼ်းတဵင်ႈ 12 ၼၢႆႇ တေႃႇပေႃးထိုင် ဝၢႆးမူင်းၶႂၢႆး ၽွင်းယၢမ်းၸဝ်ႈၶုၼ်သိၵျႃး ပေႉယၢၼ်ႇသူႈ တၼ်းတၼ်းယႃႇယႃႇ ႁဵတ်းလႆႈ ဢမျၢတ်ႈၼမ်ႉတွၼ်း ဢမ်ႇပူၼ်ႉပၢၵ်ႇ ပဵၼ်ၼင်ႇၼႆၶႃႈ မိူဝ်ႈၽုၵ်ႈၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းဝူင်ႈၼႆႉ လဵင်ႉၸဝ်ႈတီႈၸဝ်ႈတၢင်း ဢွၼ်တၢင်းတီႈတေၶဝ်ႈဝႃႇ သွၵ်ႈၵျႃႇ ဝၼ်းသုၵ်းတီႈ 28 ၸၼေႇ ဝၼ်းသဝ်တီႈ 29 တၼင်းၼူၺ်ႇ ဝၼ်းတိတ်ႉတီႈ 30 တၼင်းလႃႇ ဝၼ်းၸၼ်တီႈ 31 လဵင်ႉၸဝ်ႈတီႈၸဝ်ႈတၢင်း သိုဝ်ႉလူတ်ႉလႃးၵႃးၶီႇ ၶႅမ်ႉလီၼႃႇၶႃႈၼေႃႈ ၼႂ်းသီႇလုၵ်ႈဝၼ်းၼႆႉၶႃႈ။ ယဝ်ႉၵေႃႈ ၶၢႆႉတီႈယူႇတီႈၵိၼ်လႄႈ ဢွၵ်ႇတႃႈပႆတၢင်းၵႆၶႃႈလူး ဝၼ်းၸၼေႇ ဝၼ်းသဝ်တီႈ 29 တၼင်းၼူၺ်ႇ ဝၼ်းတိတ်ႉတီႈ 30 သွင်ဝၼ်းၼႆႉၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇ ဢၢင်ႇၶၢဝ် ၶွင်တႄႉတႄႉၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈလူၺ်ႈၵမ်တႅမ်ႈ လႆႈတီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီႇၸုမ်ႈ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း ယူႇတီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပုင်ယၢင်ၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ဢႃးၵူဝ်းၵႂႃႇတီႈၼူၼ်းထပူႇရီးၶႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈ မဵတ်ႉပုင်ႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၶိုင်ပွင်ပၼ်ယဝ်ႉ သီၶျွင်ႈသီၶျႃး ပီႈၼွင်ႉႁဝ်းၶႃႈ။ တၢင်းဝဵင်းၶုၼ်ယူမ်းဢေႃႈ ၼႂ်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉ လႆႈတီႈဢၼ်ၼႆႉၶႃႈ သႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇလႄႈ ပေႃးတၢင်းၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႈလွႆၶေႃ လူင်းၵႂႃႇတၢင်းဝၢၼ်ႈမႆႉငႄႈလွႆၶေႃ ၶၢမ်ႈၶူဝ် ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်း ၶဝ်ႈၵႂႃႇတၢင်းၼႂ်းထႅင်ႈဢိတ်းၼိုင်ႈၶႃႈၼေႃႈ။ ယဝ်ႉၵေႃႈ တၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃၶႃႈ ပႃးၵၼ်ၵႂႃႇပုၵ်ႈၸေႃႇၶွင်တႄႉတႄႉလႆႈ မၢၵ်ႇၼပ်ႉ 16 ၸၢတ်ႈလွတ်ႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်ႉၶႃႈ တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵႂႃႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ လွင်ႈၶၢႆႉတီႈယူႇတီႈၵိၼ်တီႈသဝ်း ၶၢႆႉၵႂႃႇၸွမ်းၼႃႈၵၢၼ် ၶၢႆႉပၢႆႈၽေးၶဵၼ်ဢၼ်ႇတရႄႇ ၵူၼ်းလမ် ယူႇၼႂ်းလူၵ်ႈၶွင်လေႃးၵီႇယႃႉ ၶၢႆႉလႆႈၶႃႈၼႂ်းဝႃႈ။ သပ်းလႅင်းၼႄပၼ်ၼင်ႇၼႆ မွင်ၵေႃႉဢမ်ႇပွင်ႇၸႂ်လႄႈ ၵႂႃႇတွင်ႈထၢမ်တီႈၼၼ်ႈဝႃႈၼၼ်ၼႃႇ ပေႃႈၸေးလေးတီႈၼႆႈဝႃႈၼၼ်ဝႃႈ ဢမ်ႇပွင်ႇၸႅင်ႈလႅင်းလီ ယွၼ်းသပ်းလႅင်းၼႄပၼ်တီႈၼႆႈၶႃႈ။ ဢမ်ႇမီးၶေႃႈႁၢမ်ႈသေ တႃႇဝုၼ်ႇပုၼ်ႈပွၼ်းၵူၼ်းလမ် ၼႂ်းဝႃႈ 3 လိူၼ် ၶၢႆႉတီႈယူႇတီႈၵိၼ် ၵႂႃႇၸွမ်းၼႃႈၵၢၼ် ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ သင်ႇၶႃႇရႁၢၼ်းတႄႉ ၼႂ်းဝႃႈ 3 လိူၼ် 90 ဝၼ်း ပိူၼ်ႈဢမ်ႇႁႂ်ႈၶၢႆႉၵျွင်း ပေႃးဝႃႈတီႈယူႇတီႈၵိၼ်တီႈသဝ်း တဵမ်ထူၼ်ႈၸေႉၸုင်ႇၵၼ်ယူႇတႃႇသေႇ ပိူၼ်ႈပၼ်ဢၶႂၢင်ႉတႃႇတီႈတေၶၢႆႉၵျွင်း။ ပေႃးၶၢႆႉၵျွင်း ဢွၵ်ႇဝၢင်းၵျွင်း ဢွၼ်တၢင်းတီႈတေ ၵၢင်ဝၼ်းတီႈတေဢွၵ်ႇၶိုၼ်ႈမႃးႁူဝ်လွႆ မိူင်းတေလႅင်းပၢင်ႇ ၼၼ်ႉပွင်ႇဝႃႈ ဝႃႇဢမ်ႇတဵမ်ၶႃႈ၊ ပိူၼ်ႈႁွင်ႉဝႃႈ ဝႃႇၶၢတ်ႇ ပီႈၼွင်ႉႁဝ်းၶႃႈ။ ဢမ်ႇမီးၽႂ်လႆႈမႃးၽိတ်ႈပၢင်းဢွၵ်ႇၵႂႃႇၵျွင်း ၵိုင်ႉၵၢင်ႉဢွၵ်ႇၵႂႃႇ ဝႃႇဢမ်ႇတဵမ် ၵေႃႈတေဢမ်ႇပဵၼ်ပုၼ်ႈၽွၼ်းလီ ပႃႇရမီႇႁဝ်းတေဢမ်ႇႁုင်ႈႁိူင်း။ ၵၢင်ဝၼ်းတူၵ်းလွႆယဝ်ႉ တေလႆႈယူႇၼႂ်းဝၢင်းၵျွင်း။ ၼၼ်ႉပဵၼ်တၢင်းၵျၢင်ႉၵမ်ၼပ်ႉယမ်ပုတ်ႉထၽႃႇသႃႇ ၼႂ်းသႃႇသၼႃႇ တီႈပီႈၼွင်ႉတႆးႁဝ်း ၵျၢင်ႉၵမ်ၼပ်ႉယမ်ၵၼ်မႃး။ သင်ႇၶႃႇရႁၢၼ်း တေၶၢႆႉၵျွင်းလႆႈ တေၶၢႆႉတီႈယူႇတီႈၵိၼ်လႆႈ ၵွပ်ႈပိူဝ်ႈဝႃႈ ယူႇၸွမ်းၵၼ်ဢမ်ႇလႆႈၼႄႇ မီးၽေးၶဵၼ်ဢၼ်ႇတရႄႇ ၽေးၼမ်ႉ ၽေးမႆႈ ၽေးၽိုၼ်း ၽေးၾႆးၼႄႇ ၵၢၼ်ၵျွင်းႁွင်ႈဝတ်ႉ ၺႃးၾႆးမႆႈၼႄႇ ပေႃႈမႄႈလူႉႁၢႆတၢႆပႅတ်ႈၼႄႇ သြႃႇသမႃးလူႉႁၢႆတၢႆယဝ်ႉ လူဝ်ႇၵႂႃႇတွပ်ႇတႅၼ်းၵုင်ႇမုၼ် လူဝ်ႇၵႂႃႇလုမ်းလႃးႁဵတ်းပွႆး မႃႇသႃႇ ၸိူဝ်းၸႃႉပဵၼ်သြႃႇသမႃး ၽူႈမီးၵုင်ႇမီးမုၼ်ၼႄႇ ဢမ်ႇၼၼ် တီႈၼၼ်ႈတီႈယူႇတီႈၵိၼ်တီႈသဝ်း ၵၢၼ်ၵျွင်းၼၼ်ႉ မီးယေႃးၵႃႇ ယႃႉတဝ်ၵဝ်း တေႃႇတီႈယူႇၼႂ်းၵၢၼ်ၼႂ်းၵျွင်း ၸႃႉၸိူဝ်းၼႆႉ ပိူၼ်ႈၵေႃႈ ပဝႃႇရၼႃႇႁႂ်ႈဢထိထၢၼ်ႇ ၶၢႆႉၵၢၼ်ၶၢႆႉၵျွင်းလႆႈ။ ၵူၺ်းၼႃႇ မီးတၢင်းဢယေးယႂ်ႇ လူဝ်ႇၵႂႃႇလုမ်းလႃး ပေႃႈမႄႈၸဝ်ႈၵျေးၸူးဝႃႈ ပိူၼ်ႈႁႂ်ႈဢထိထၢၼ်ႇဢဝ် ၵမ်း 7 ဝၼ်း 7 ဝၼ်း ပီႈၼွင်ႉႁဝ်းၶႃႈ။ ပေႃးၸေး 7 ဝၼ်းၵေႃႈ တေလႆႈပဵၼ်ႇမႃးတီႈၵျွင်း တီႈႁဝ်းၶဝ်ႈဝႃႈ မႃးပဝႃႇရၼႃႇဢထိထၢၼ်ႇထႅင်ႈ ၸွင်ႇၵွႆႈၵႂႃႇလုမ်းလႃး ပေႃႈမႄႈတီႈႁိူၼ်းလႆႈ တီႈႁူင်းယႃသႄႉယုင်ႇလႆႈ ၼၼ်ႉၼႂ်းသင်ႇၶႃႇ။ ဢၼ်ၼႆႉ ဢမ်ႇလႆႈသင်ႇဢမ်ႇလႆႈသွၼ် ပီႈၼွင်ႉႁဝ်းၶႃႈ ၵျၢင်ႉၵမ်ၼပ်ႉယမ်ၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇပုၵ်ႉၸွမ်မိူဝ်ႈၽုၵ်ႈ တီႈၵျွင်းဝတ်ႉၽြႃးသိင်ၼေႃႈ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ပုၵ်ႉၸေႃႇလႆႈတီႈၼၼ်ႈ ၶွင်တႄႉတႄႉ ႁၢင်ႈႁႅၼ်းဝႆႉဢွၼ်တၢင်းၼေႃႈ။ တီႈတႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ တၼင်းၼူၺ်ႇ ဝၼ်းတိတ်ႉတီႈ 30 တိမ်ႇလီၵၢတ်ႇလီၵျႃႇ ဢၢင်ႇၵႃႇတီႈ 1 ဝၼ်းၶဝ်ႈဝႃႇ 1 ပီမီး 1 ပွၵ်ႈၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉယွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းတႆး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းလၢႆး ၼမ်ႉၸၢင် လၢင်ႇၶိူဝ် ၸႃႉၸိူဝ်းၼႆႉ ပီႈၼွင်ႉတိုင်းၵႂၢင်ႈ ပီႈၼွင်ႉဝၢၼ်ႈႁၢတ်ႇ ၸႃႉၸိူဝ်းၼႆႉ မႃးပုၵ်ႉၸေႃႇၼႂ်းဝဵင်းလၢင်ႇၶိူဝ်ၶႃႈ တီႈသႅင်ႇၼၢင်းၼၢင်းလၢင်ႇၶိူဝ် ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်ႇၶိူဝ် သဵၼ်ႈတၢင်းလၢင်ႇၶိူဝ် မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႈ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူဝ်သိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႂ်လႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃႈၵႂၢမ်းၼၢင်းမျႃႉ တီႈမေႃႈၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႈလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းပူၵ်းတေႃႇႁူးၵၢင်ၶိုၼ်း ယႃႇႁူႉ ဢမ်ႇလီၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇသိုဝ်ႉၶႄႇ ႁူပ်ႉထူပ်းၺႃးဝၼ်းပူၵ်းတေႃႇႁူးၵၢင်ဝၼ်း။ ပူၵ်းတေႃႇႁူးၵၢင်ဝၼ်း ဢမ်ႇလီၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းပူၵ်းတေႃႇႁူးၵၢင်ၶိုၼ်း ယႃႇႁူႉ။ ၼင်ႇႁိုဝ်ႁဝ်းတေလႆႈၸဵဝ်းႁူပ်ႉထူပ်းထိုင် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ပိတ်ႉၸေးၼမ်လိူင်ႇၼႃႇ မေႃတိူင်ႇဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပူၵ်းတေႃႇႁူးၵၢင်ၶိုၼ်း ယႃႇႁူႉ ႁႂ်ႈၵႂႃႇသိုဝ်ႉၼႂ်းဝၼ်းၸၼေႇ ဝၼ်းသဝ်၊ ပူၵ်းတေႃႇႁူးၵၢင်ဝၼ်း ႁႂ်ႈၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းတၼင်းလႃႇ ဝၼ်းၸၼ် ပဵၼ်ပုၼ်ႈၽွၼ်းလီၼႃႇၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈယွၼ်းပၢင်းဢဝ် ၵုင်းၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃး ဢႃႇၸရိယႃႇ ၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၶႅၼ်းတေႃႈ ၸဝ်ႈႁဝ်းမီးတၢင်းမဵတ်ႉတႃႇတြႃး ၵျႂႃႇလူင်းမႃး ၵျွၼ်ႇမျွၵ်ႉပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီး တူဝ်တွၼ်း တၢင်းႁဵတ်းဢၢင်ႈသၢင်ႈပွင် ၵျၢမ်ႇမႃႇၶတ်းၸႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႈၼင်ႇ ၵၢင်ၸႂ်ၵျိူၵ်ႈဢလူဝ်ႇသေလႄႈ ၸၢမ်ၸေႉၸိမ်ႇ ၵုသူဝ်ႇၽွၼ်းလီ တီႈလႆႈႁဵတ်းဢၢင်ႈသၢင်ႈပွင်မႃး ႁႂ်ႈပဵၼ်ၵူၼ်းမီးငိုၼ်းၶမ်း ပီႇၸေးၼမ်လိူင်ႇ ယူႇလီမၢၵ်ႈမီးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႈသြႃႇမျွၵ်ႈ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။